ၼႆႉၵေႃႈ လႆႈယိၼ်းယူႇယဝ်ႉၼေႃႈ။ ယိၼ်းယူႇယဝ်ႉ။ ဢဝ်ၶုၼ်သူၵူႈၵေႃႉၵူႈၵူၼ်း။ မိူဝ်ႈၼႆႉ ႁဝ်းမႃးၼႆႉ ၸႂ်ႈဝႃႈႁဝ်းႁူႉၼႃႇလႄႈ ႁဝ်းတေမႃးလၢတ်ႈၼႄသူၸႂ်။ ၵွပ်ႈပိူဝ်ႈပၢင်သွၼ်ၵၼ်ၼႆႉၼႆႉ ပၢင်ႁဵၼ်းၵၼ်ၼႆႉၼႆႉ မၼ်းပဵၼ်သင်လႃႇ ပၢင်ၽိူမ်ႉၼမ်ႉၵတ်ႉၵူၼ်းၼုမ်ႇ ၶွင်ၸႂ် ဝၢၼ်ႈတႆးႁဝ်းၼႆႉ လွင်ႈသူတေပွင်ႇၼႃႇ။ လႆႈႁၼ်ဢွၼ်ႇဢၢႆႈၸၢႆးယိင်းႁဝ်း လၢတ်ႈၵႂၢမ်းတႆး မွၵ်ႇၵႂၢမ်းတႆးၵူႈၵေႃႉ ယိၼ်းၸူမ်းဢဝ်ၵူႈၵေႃႉ။ မိူဝ်ႈႁဝ်းလဵၵ်ႉ ႁဝ်းယူႇထွင်ႈတီႈၼႆႉ ဢွၼ်ႇဢၢႆႈၸၢႆးယိင်းတႆး တၢင်ႇသူၸိူဝ်းၼႆႉၼႆႉ မွၵ်ႇၵႂၢမ်းတႆး ႁဝ်းၵေႃႈလႆႈဢွၼ်ၵၼ် ႁဵတ်းဝတ်ႉၽူၺ်လုၵ်ႈၼႆလႄႈ ဢဝ်တႆးႁဝ်းမႃးၶွၼ်ႈၵၼ် ႁႂ်ႈပေႃးမွၵ်ႇၵႂၢမ်းတႆး လိၵ်ႈတႆးၶိုၼ်း။ ဝၼ်းမိူဝ်ႈၼႆႉ ႁၼ်သူၸႂ်ႉလိၵ်ႈတႆး ၵႂၢမ်းတႆးၼႆႉ ပိူၼ်ႈဢမ်ႇၸူမ်းၵေႃႈယဝ်ႉ ႁဝ်းၸူမ်း။ သူပဵၼ်ၵူၼ်းၶိူဝ်းသင်လႃႇ။ တႆးၶႃႈ။ ပေႃႈမႄႈသူ တႆးၶႃႈ။ ပိူၼ်ႈႁွင်ႉ mother tongue ၼႆႉ ၵႂၢမ်းဢင်းၵိတ်ႉ mother tongue ၵႂၢမ်းပေႃႈမႄႈ mother language ၼႃႇ ၽႃႇသႃႇပေႃႈမႄႈ။ ပေႃးႁဝ်းပဵၼ်လုၵ်ႈတႆး ဢၼ်ႁဝ်းဢမ်ႇလႆႈသွၼ်ၼႆႉ ႁဝ်းမေႃၼႆႉ ပဵၼ်ဢီႈသင် ၽႃႇသႃႇသင် ဢၼ်ႁဝ်းဢမ်ႇလူဝ်ႇလႆႈသွၼ် ဢမ်ႇလူဝ်ႇလႆႈသဵင်ႈၵႃႈသဵင်ႈႁူၺ်ႈၵႂႃႇသွၼ်ၼႆႉ ပဵၼ်ၽႃႇသႃႇသင်။ ၽႃႇသႃႇတႆးၶႃႈ။ ၽႃႇသႃႇတႆး။ ၸႂ်ႈ။ ပေႃႈမႄႈႁဝ်းလဵင်ႉၼူမ်းႁဝ်း ႁဝ်းၵိၼ်ၼူမ်းမႄႈႁဝ်း မႄႈႁဝ်းပဵၼ်တႆး ၵႂၢမ်းတႆး လုၵ်ႈတႆး တႆးၵေႃႈ ၶဝ်ႈၼႃႈမႃးႁဝ်း ဢၼ်ႁဝ်းဢမ်ႇလူဝ်ႇလႆႈသဵင်ႈငိုၼ်းႁေ ဢမ်ႇလႆႈၵႂႃႇၽိုၵ်းသွၼ်သေလႄႈ မေႃၼႆႉပဵၼ်သင် ပဵၼ်ၵႂၢမ်းတႆး။ ၸႂ်ႈ။ ၼႆႉႁွင်ႉ mother tongue ၼႃႇ လိၼ်ႉမႄႈ ၽႃႇသႃႇမႄႈ ၽႃႇသႃႇမႄႈ ဢၼ်ႁဝ်း မႄႈႁဝ်းလၢတ်ႈၵႂႃႇၼၼ်ႉ ႁဝ်းဢမ်ႇ လွင်ႈသူမေႃလိၵ်ႈတႆးၼႆႉ ပေႃးသူဢမ်ႇမေႃ လွင်ႈသူတေဢၢႆပိူၼ်ႈ။ ဢၼ်ၼႆႉယႂ်ႇသေပိူၼ်ႈၼေႃႈ။ မိူဝ်ႈဢၼ်ဝႃႈသူၵႂႃႇၽႅဝ်တၢင်ႇဝၢၼ်ႈတၢင်ႇမိူင်းလႄႈ ပေႃးပိူၼ်ႈထၢမ်ဝႃႈ သူပဵၼ်ၵူၼ်းၶိူဝ်းသင် ႁဝ်းပဵၼ်တႆးဢိူဝ်ႈ။ လွင်ႈသူမေႃၵႂၢမ်းတႆး ဢမ်ႇမေႃ လွင်ႈဝႆႉၼႃႇ။ လိၵ်ႈဢင်းၵိတ်ႉ ၵႂၢမ်းဢင်းၵိတ်ႉလႄႈ ပေႃးႁဝ်းမီးသူသွၼ်ၼႆ ၸွင်ႇႁဝ်းတေမေႃ၊ ပေႃးႁဝ်းလႆႈသွၼ် ၸွင်ႇႁဝ်းတေမေႃ။ ၵႂၢမ်းမၢၼ်ႈၼႆႉ ႁဝ်းသွၼ်ၼႂ်းႁူင်းႁဵၼ်း ၸွင်ႇႁဝ်းမေႃၵႂၢမ်းမၢၼ်ႈ ႁဝ်းမေႃ။ ၵႂၢမ်းဢင်းၵိတ်ႉၵေႃႈ ပေႃးႁဝ်းလႆႈၶိုၼ်ႈႁူင်းႁဵၼ်း သွၼ်လိၵ်ႈဢင်းၵိတ်ႉ ၸွင်ႇႁဝ်းတေမေႃ။ ၵူၺ်း ဢွၵ်းဢေႃၵေႃႉလုၵ်ႈ ပေႃးဝႃႈၼႆလႄႈ မၼ်းပဵၼ်ၵေႃႉလဵဝ်ၵၼ်ၼႆ မၼ်းၽွမ်ႉႁူမ်ႈ။ ၵွပ်ႈပိူဝ်ႈၼၼ် ၵၢၼ်ၽွမ်ႉႁူမ်ႈ ဢၼ်ဝႃႈၼႆႉ ပေႃးႁဝ်းတေဢဝ်မႃးယူႇတီႈလဵဝ်ၵၼ် တႆးၼႆႉၼေႃႈ ၵမ်ႇၽႃႇၼႆႉ မီးယူႇ 200 လၢၼ်ႉ။ ဝၼ်းမိူဝ်ႈၼႆႉ မၼ်းမီးယူႇ 200 လၢၼ်ႉ။ တႆး 200 လၢၼ်ႉၼႆႉ ႁဝ်းတွင်ႈတေဢဝ်မႃးယူႇလူၺ်ႈၵၼ်လႆႈႁိုဝ်။ တွင်ႈတေလႆႈ လႆႈ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၽွမ်ႉႁူမ်ႈ ဢၼ်ဝႃႈၼႆႉ လူဝ်ႇႁႂ်ႈမီးႁူဝ်ၸႂ်လုၵ်ႈလဵဝ်ၵၼ်ၼႄႇ ပၢႆးဝူၼ်ႉဢၼ်လဵဝ်ၵၼ်။ ပေႃးႁဝ်းယင်းမီးႁူဝ်ၸႂ်လုၵ်ႈလဵဝ်ၵၼ်ၼႄႇ ပၢႆးဝူၼ်ႉဢၼ်လဵဝ်ၵၼ်ယူႇ ပေႃးၼႆ ၵႆၵၼ်တၢၼ်ႇႁိုဝ်ၵေႃႈ ႁဝ်းဢမ်ႇၽိတ်းၵၼ်။ ပေႃးႁဝ်းဢမ်ႇမီးႁူဝ်ၸႂ်လုၵ်ႈလဵဝ်လႄႈ ပၢႆးဝူၼ်ႉဢၼ်လဵဝ်ၵၼ် ယူႇၸမ်ၵၼ်ၵေႃႈ ႁဝ်းႁႅမ်ႁူဝ်ၵၼ်။ ၵွပ်ႈပိူဝ်ႈၼၼ်လႄႈ ၸင်ႇလႆႈမီးပၢင်သွၼ် ႁႂ်ႈႁဝ်းမီးႁူဝ်ၸႂ်ဢၼ်လဵဝ်ၵၼ် ႁႂ်ႈႁဝ်းမီးပၢႆးဝူၼ်ႉဢၼ်လဵဝ်ၵၼ်။ မိူဝ်ႈလဵဝ် လုၵ်ႈၶဝ်မႃးယူႇၼႂ်းၼႆႉ ယုမ်ႇယမ်ဝႃႈ သူမီးပၢႆးဝူၼ်ႉဢၼ်လဵဝ်ၵၼ်လႄႈ ႁူဝ်ၸႂ်လုၵ်ႈလဵဝ်ၵၼ်ယူႇယဝ်ႉ။ ၵူၺ်းၵႃႈ ယႃႇပေလိုမ်းဝႃႈ မိူဝ်ႈလဵဝ် သူၶိုၼ်ႈလႆႈသိၵ်ႈၵူဝ်လႆႈသိၵ်ႈၼိုင်ႈယဝ်ႉ။ ပေႃးမိူဝ်း ယႃႇပေမိူဝ်းယဵပ်ႇၵူၼ်းတၢင်းလင်။ တေလႆႈမိူဝ်းသင်၊ တေလႆႈမိူဝ်းၸုင်ၸၼ်ၶဝ် ႁႂ်ႈၶိုၼ်ႈသုင်ပဵင်းႁဝ်း။ ၽူႈဢွၼ်ႁူဝ် ဢၼ်ဝႃႈၼႆႉ ဢမ်ႇၸႂ်ႈဝႃႈ မႃးၵႂႃႇထႃႈၵဝ်လႄႈၼႃႇ၊ တေလႆႈဝႃႈ မႃးၸွမ်းၵဝ်လႄႈၼႃႇ။ ၽူႈဢွၼ်ႁူဝ် ဢၼ်ဝႃႈၼႆႉ ယုမ်ႇယမ်ဝႃႈ သူၸိူဝ်းၼႆႉ တေမိူဝ်းပဵၼ်ၽူႈဢွၼ်ႁူဝ်ဢိူင်ႇ ၽူႈဢွၼ်ႁူဝ်ဝၢၼ်ႈ ၽူႈဢွၼ်ႁူဝ်ၸုမ်း၊ မိူဝ်းၼႃႈမႃး တေပဵၼ်ၽူႈဢွၼ်ႁူဝ်ဝၢၼ်ႈမိူင်းႁဝ်းၵေႃႈဢမ်ႇႁူႉ။ ၵူၺ်းၵႃႈ ယႃႇပေလိုမ်းၵႂၢမ်းဢၼ်ႁဝ်းလၢတ်ႈဝၼ်းမိူဝ်ႈၼႆႉ။ ႁဝ်းၶႂ်ႈယွၼ်းၽၢၵ်ႇသူၶေႃႈၼိုင်ႈဝႃႈ ပေႃးသူပဵၼ်ၽူႈဢွၼ်ႁူဝ်မႃး ယႃႇႁႂ်ႈပိူၼ်ႈၵႂႃႇထႃႈသူ၊ ႁႂ်ႈပိူၼ်ႈမႃးၸွမ်းသူ။ မၼ်းပွင်ႇဝႃႈႁိုဝ်လႃႇ၊ ႁဝ်းတေလႆႈႁဵတ်းပဵၼ်သၢမ်ပျႃးၼႆ ပိူၼ်ႈပဵၼ်တူဝ်ယၢင်ႇလီပိူၼ်ႈ။ ႁဝ်းဢမ်ႇႁဵတ်းလႄႈ ၸီႉမႂ်းႁဵတ်းၼၼ်ႉလႄႈ မႂ်းႁဵတ်းဢၼ်ၼၼ်ႉလႄႈ မႂ်းၵႂႃႇထႃႈၵဝ်လႄႈၼႆ ဢမ်ႇၸႂ်ႈၽူႈဢွၼ်ႁူဝ်ၼၼ်ႉ။ ၽူႈဢွၼ်ႁူဝ်ဝႃႈ တေလႆႈႁဵတ်းၼႄပိူၼ်ႈ။ ပေႃးႁဝ်းၶႂ်ႈႁႂ်ႈပိူၼ်ႈယူႇၸိူင်ႉႁိုဝ် ႁဝ်းၵေႃႈတေလႆႈယူႇၸိူင်ႉၼၼ်။ ပေႃးႁဝ်းၶႂ်ႈႁႂ်ႈပိူၼ်ႈၼပ်ႉယမ်ၶၢဝ်းယၢမ်း ႁဝ်းၵေႃႈလူဝ်ႇၼပ်ႉယမ်ၶၢဝ်းယၢမ်း။ ပေႃးႁဝ်းၶႂ်ႈႁႂ်ႈမေႃပိူၼ်ႈ မေႃဝၢင်းၽႅၼ် ႁဝ်းၵေႃႈၵႃႈတေလႆႈဝၢင်းၽႅၼ်ၼႄပိူၼ်ႈၶႃႈလႃႈ။ ဢၼ်ၼႆႉ ၽူႈဢွၼ်ႁူဝ် မႃးၸွမ်းၵဝ်လႄႈ မၼ်းဝႃႈၵႂႃႇထႃႈၵဝ်လႄႈ ဢမ်ႇၸႂ်ႈ။ ၽူႈဢွၼ်ႁူဝ်မႃးၼႆႉ မၼ်းတေလႆႈၶၢမ်ႇယၢပ်ႇႁႂ်ႈပိူၼ်ႈ၊ မၼ်းတေလႆႈၵႂႃႇဢၼ်တၢင်းပိူၼ်ႈ၊ မၼ်းတေလႆႈႁဵတ်းဢၼ်တၢင်းပိူၼ်ႈ။ ထႅင်ႈဢၼ်ၼိုင်ႈ ၶႂ်ႈယွၼ်းလၢတ်ႈဝႃႈ ၵႆႉၵႆႉလၢတ်ႈ ၵႂၢမ်းၶေႃႈၼႆႉ ၽႂ်ၵေႃႈလၢတ်ႈ၊ ပၢင်သွၼ်မိူဝ်ႈလႂ်ၵေႃႈ ယၢမ်ႈလၢတ်ႈ၊ ယႃႇပေလႅၼ်တူဝ်ၵဝ်ႇ။ ယႃႇပေလႅၼ်တူဝ်ၵဝ်ႇ။ ဢမ်ႇမေႃ ႁဵတ်းၵႅင်ႈမေႃ၊ ဢမ်ႇႁူႉ ႁဵတ်းၵႅင်ႈႁူႉၼႆႉ ပွင်ႇဝႃႈ ႁဝ်းလႅၼ်တူဝ်ႁဝ်းဢႃႈ။ ဢေႃႈၸႃႉ သုတ်းတီႈႁဝ်းဢမ်ႇမေႃၼႃႇ ႁဝ်းႁဵတ်းၵႅင်ႈမေႃ၊ ပေႃးဢမ်ႇမေႃၵေႃႈ လူဝ်ႇႁႃႁႂ်ႈမေႃ၊ ပေႃးဢမ်ႇႁူႉၵေႃႈ လူဝ်ႇႁဵၼ်းႁႂ်ႈႁူႉ။ ဢၼ်ႁဝ်းဢမ်ႇမေႃ ဢၼ်ႁဝ်းဢမ်ႇႁူႉလႄႈ ႁဝ်းႁဵတ်းၵႅင်ႈမေႃ ႁဵတ်းၵႅင်ႈႁူႉၼႆႉ မၼ်းပွင်ႇဝႃႈ ႁဝ်းလႅၼ်တူဝ်ၵဝ်ႇ။ ပေႃးႁဝ်းလႅၼ်တူဝ်ၵဝ်ႇ ႁဝ်းဢမ်ႇထၢင်ႇ ႁဝ်းႁဵတ်းၵႅင်ႈမေႃ ႁိမ်းႁွမ်းႁဝ်းၵေႃႈ ဢမ်ႇထၢင်ႇဝႃႈႁဝ်းမေႃ ႁဝ်းၵေႃႈလႅၼ်ပႃးမၼ်းဢဝ်ၼႃႇ။ ဢေႃႈၸႃႉ ၵမ်းၼႆႉ ၼႂ်းဝၢၼ်ႈႁဝ်းၵေႃႈ ႁဝ်းဢမ်ႇႁဵတ်းၵႅင်ႈမေႃ ၶဝ်ၵေႃႈထၢင်ႇဝႃႈ ႁဝ်းမေႃ ႁဝ်းၵေႃႈလႅၼ်ပႃးၶဝ်။ ပေႃးႁဝ်းလႅၼ်တူဝ်ၵဝ်ႇ ႁဝ်းတေလႅၼ်တႆးၵေႃႉႁဝ်း တေလႅၼ်ဝၢၼ်ႈႁဝ်း တေလႅၼ်ၸိူဝ်ႉၶိူဝ်းႁဝ်း တေလႅၼ်ဝၢၼ်ႈႁဝ်း။ ၵွပ်ႈပိူဝ်ႈၼၼ် ဢယေးယႂ်ႇႁေ ပိူၼ်ႈၼႆႉ ယႃႇပေလႅၼ်တူဝ်ၵဝ်ႇ။ ၵူၼ်းဢၼ်ဝႃႈၼႆႉ မၼ်းမေႃမူတ်း မၼ်းႁူႉမူတ်း မၼ်းဢမ်ႇမီးလူး။ ဢၼ်ႁူႉမၼ်းတေမူတ်းၵႂႃႇဝႆႉ ၵွပ်ႈပိူဝ်ႈသင်ဢႃႈ တႅမ်ႈဝႆႉၼႂ်းပပ်ႉၸႂ်ႈလႄႈ ပေႃးမိူဝ်းၽႅဝ်ႁိူၼ်းဢဝ် ပေႃးဢမ်ႇပေႃးထိုင်ပႅတ်ႈပပ်ႉ ၵေႃႈလိုမ်းဢဝ်လူး။ ဢၼ်ၼၼ်ႉၼႃႇ ဢၼ်မေႃမူတ်း။ ဢၼ်မႃးမေႃၼႂ်းပၢင်သွၼ်ၼႆႉ တေမိူဝ်းမူတ်းဢႃႈ ပေႃးၽႅဝ်တီႈႁိူၼ်း မိူဝ်းထိုင်ပပ်ႉပႅတ်ႈတႄႉ။ မေႃမူတ်းၼႆႉဢမ်ႇမီး။ ၽြႃးပဵၼ်ၸဝ်ႈ ၵေႃးတမႁဝ်းၼႆႉဝႃႈႁိုဝ် ဝႃႈႁင်းရႁၼ်းတႃႇ 500 ဢၼ်ၸဝ်ႈၼႃႇ လုၵ်ႈႁၵ်ႉႁဝ်းတင်းလၢႆဢိူၺ်းၼႆ ၵဝ်ၼႆႉၵဝ်ဢမ်ႇမေႃသင်ၼႃႇ။ တွင်းသူႁၼ်ႁိုဝ်ၼႆဝႃႈ ႁူၺ်ႈပႃႇထိူၼ်ႇမႆႉလူင်ၼႆႉ ပေႃးၶဵဝ်ၵႂႃႇသဵင်ႈ မိူၼ်ၼင်ႇၼၼ်ဢေႃႈၼႆဝႃႈ။ ၼႂ်းဢၼၼ်ႇတသၸ်ႉၸႃႇဝလႃႇလူင် ၼႂ်းမိူင်းၶူင်းၵၢင်လူင်ၼႆႉ ဢၼ်တၢင်းလူဝ်ႇႁူႉလူဝ်ႇမေႃမၼ်းၼႆႉ မၼ်းၼမ်ပဵင်းၼႃႇ။ ဢၼ်သူႁၼ်တူၼ်ႈမႆႉတူၼ်ႈတွၵ်ႇလူင်ၶဵဝ်သဵင်ႈၼႃႇ။ ၼႂ်းဢၼၼ်ႇတသၸ်ႉၸႃႇဝလႃႇၼႆႉ ဢၼ်ၵဝ်မေႃၼႆႉ မၼ်းမိူၼ်မွၵ်ႈဢၼ်ၵဝ်ၵႂႃႇၵမ်ဢဝ်ၽိူဝ်မႆႉလႆႈမႃး မွၵ်ႈၵမ်ၼႆႉၵူၺ်းၼႆဝႃႈ။ ဢၼ်ၵဝ်ဢမ်ႇပႆႇလႆႈၼႆႉ မီးတင်းၼမ်ၼႆဝႃႈ။ ၽြႃးပဵၼ်ၸဝ်ႈၼႆႉ လွင်ႈၸႂ်ၼႃႇ ၽီသၢင်သတ်းၵူၼ်းၼပ်ႉထိုဝ် လႆႈသပ်ႉပတူၺ်းၺၢၼ်ႇႁေ ၵႂႃႇမိူင်းၼိပ်ႉပၢၼ်ႇၼေႃႈ။ မၼ်းၸဝ်ႈယင်းဝႃႈ ဢၼ်မွၵ်ႈမၼ်းမေႃၼၼ်ႉ ပဵၼ်ဢၼ်မၼ်းၸဝ်ႈၵမ်လႆႈ လႄႈ ၽိူဝ်မႆႉၽိူဝ်တွၵ်ႇလူင် ဢၼ်မီးၼႂ်းထိူၼ်ႇၽႃႉသၢင်ႇၽဵင်ႇၼႆႉ မၼ်းၵမ်လႆႈမွၵ်ႈၵမ်ၵူၺ်းဝႃႈ။ မွၵ်ႈႁဝ်းၼႆႉလူး ႁဝ်းတေမေႃဢီႈသင်လႃႇ။ ၵွပ်ႈပိူဝ်ႈၼၼ်ၼႆႉ ယႃႇပေဢထၢင်ႇၶိုၵ်ႉတူဝ်ၵဝ်ႇ။ ၶႂ်ႈယွၼ်းသင်ႇၼၵ်းၼၵ်းၼႃၼႃ ၸိူဝ်းတီႈပဵၼ်ၽူႈဢွၼ်ႁူဝ်ၶဝ် ယႃႇပေဢထၢင်ႇၶိုၵ်ႉတူဝ်ၵဝ်ႇ၊ ယႃႇပေလႅၼ်တူဝ်ၵဝ်ႇ၊ ယႃႇပေယဵပ်ႇယမ်ႈၵူၼ်းဢၼ်တႅမ်ႇႁႂ်ႈႁဝ်း။ ႁဝ်းယၢမ်ႈမီးဢႃႈ ႁဝ်းသူင်ႇၵူၼ်းၵႂႃႇၶိုၼ်ႈပၢင်သွၼ် ပေႃးပဵၼ်မႃးၼႆ ၽႅတ်းလဵတ်း ၽႅတ်းလဵတ်း ၵႂၢမ်းႁဝ်းၵေႃႈဢမ်ႇၶႂ်ႈလၢတ်ႈယဝ်ႉ။ ပိူၼ်ႈၸဝ်ႈႁဵတ်းသင်ၵေႃႈဢမ်ႇႁဵတ်းယဝ်ႉ။ ၵဝ်ၼႆႉၵႂႃႇသွၼ်မႃးၵႃႈၼၼ်ႉ ၵဝ်ၼႆႉၵႂႃႇႁဵၼ်းမႃးၵႃႈၼၼ်ႉ။ တွင်းပီႈၼွင်ႉတႆးႁဝ်းၼႆႉ တေလၢတ်ႈတေႃႇမႃး ႁူႉငၢႆႈ တွင်းသူယၢမ်ႈႁၼ်တူၼ်ႈၶဝ်ႈႁႃႉ၊ တွင်းယၢမ်ႈႁၼ်။ ပေႃးမၼ်းလိပ်းၼႆ မၼ်းပူၵ်းႁႃႉ မၼ်းၵွင်ႉ မၼ်းပူၵ်း တွင်းၸႂ်ႈ။ ပေႃးမၼ်းလိပ်းၼႆ ပူၵ်းတႃသၢၵ်ႈ တိၵ်းသိၵ်း ၸုၵ်းၼၵ်းၸုၵ်းတႃ။ ပေႃးမၼ်းမၢၵ်ႈၼႆ မၼ်းပဵၼ်ႁိုဝ်။ ၵူၼ်းမီးတၢင်းႁူႉၵေႃႈ ၼင်ႇၼၼ်ၼေႃႈ။ ပေႃးမၼ်းႁူႉၼႆ မၼ်းၵႂၢမ်း မၼ်းယွမ်း။ ပေႃးမၼ်းၵီႈမၢင်ႇၵီႈၵႄႇ ၽႅတ်းလၢတ်ႈလၢတ်ႈၼၼ်ႉ ပွင်ႇဝႃႈမၼ်း လိပ်း တဵမ်ၼႃႇ။ ပဵၼ်ၶဝ်ႈဢမ်ႇတဵမ်ႁူင်းၼႃႇ။ ဢၼ်ၼႆႉ ဢမ်ႇၸႂ်ႈလႆႈမႃးပွင်ႉမႃးထႃႉသူ သူဢမ်ႇႁူႉတႄႉ ဢမ်ႇၸႂ်ႈႁူႉယူႇ။ ၵူၺ်းၵႃႈ ႁဝ်းၶႂ်ႈပၼ် ပိူဝ်ႈဝႃႈ ၽိူမ်ႉၼမ်ႉၵတ်ႉၵၼ်ၼႆလႄႈ ၵူဝ်လိုမ်းပႅတ်ႈ လႄႈမႃးၽိူမ်ႉပၼ် ႁႂ်ႈတိူၼ်းတူဝ်တိူၼ်းၸႂ်ဝႆႉတႃႇသေႇ။ မိူဝ်ႈဢၼ်ႁဝ်းပဵၼ်ၽူႈဢွၼ်ႁူဝ်မႃးၼၼ်ႉ ယႃႇပေလိုမ်း ဢၼ်ၸိူဝ်းၼႆႉ။ ၵွပ်ႈပိူဝ်ႈဝႃႈ လိုမ်းၸိူဝ်းၼၼ်ႉၼႆ ၵမ်ႈၽွင်ႈၼႆႉ ပေႃးၶိုၼ်ႈၵႂႃႇၽႅဝ်တီႈသုင်ယဝ်ႉၼႆ လိုမ်းႁၢင်ႈ လိုမ်းတူဝ် လိုမ်းၶေႃႈယိူင်းဢၢၼ်းတူဝ်ၵဝ်ႇ လိုမ်းလၢႆးႁဵတ်းလၢႆးသၢင်ႈတူဝ်ၵဝ်ႇ။ ပေႃးလိုမ်းယဝ်ႉၵေႃႈ ဢမ်ႇပဵၼ်ယဝ်ႉၼႃႇၶႃႈ။ ၶႂ်ႈလၢတ်ႈၼႄဢၼ်ၼိုင်ႈဝႃႈ မိူင်းႁဝ်းၼႆႉ ပိၵ်ႉမၵ်းၽၵ်းတူမႃး 50 ပီယဝ်ႉ။ တႄႇမိူဝ်ႈလုၵ်ႈၶဝ်ပႆႇၵိူတ်ႇ တႄႇမိူဝ်ႈႁဝ်းယင်းလဵၵ်ႉ ပိၵ်ႉၽၵ်းတူမႃး။ ယူႇၼႂ်းႁိူၼ်းႁဝ်းဢေႃႈ ပိင်းတလိင်းႁူးလႅင်းၵေႃႈ ႁဝ်းဢမ်ႇႁၼ်။ မိူဝ်ႈလဵဝ်ပိူၼ်ႈပိုတ်ႇယဝ်ႉ။ ဢၼ်ပိုတ်ႇၼႆႉ ႁဝ်းၵူဝ်သေမိူဝ်ႈပိူၼ်ႈပိၵ်ႉ ယွၼ်ႉပိူဝ်ႈသင်လႃႇ လွင်ႈႁူႉၼႆႉ ၵႆႇၵေႃႈယဝ်ႉ သတ်းၵေႃႈယဝ်ႉ ၵူၼ်းၵေႃႈယဝ်ႉ ပိၵ်ႉၽၵ်းတူႁူးႁႂ်ႈၼႆ ၸင်ႇယူႇဝႆႉ ပေႃးၼႆ မၼ်းၶေႃႉဝႆႉ လွင်ႈၸႂ် မၼ်းယွမ်းဝႆႉၼႃႇ မၼ်းၶေႃႉဝႆႉ မၼ်းယွမ်းဝႆႉ။ ပေႃးၵိုင်ႉၵၢင်ႉပိုတ်ႇၽၵ်းတူဢဝ်ၼႆ ႁႅင်းပိၵ်ႇမၼ်းပႆႇၶႅင် ႁႅင်းတူမၼ်းပႆႇၶႅင် မၼ်းလႆႈၶၢမ်ႇပႅတ်ႈၶတ်းတၵ်းၼွင်ႉၼႆႉ ၸၢင်ႈၶေႃႉ ဢဝ်ၵွၼ်ႇၼႃႇ မၼ်းၸၢင်ႈၶေႃႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈဢၼ်ပိူၼ်ႈပိုတ်ႇၽၵ်းတူၼႆႉ သီႇႁူးႁႃႈတၢင်းတေမႃး သီႇႁူးႁႃႈတၢင်းတေမႃး ၶႂ်ႈတိူၼ်းဝႆႉလုၵ်ႈၶဝ်လီ။ ဢၼ်ပိူၼ်ႈမႃးပၼ်ႁဝ်းၼၼ်ႉ ဢမ်ႇဢဝ် ဢမ်ႇၸႂ်ႈဢဝ်။ ဢၼ်ဢမ်ႇလီႁူႉၼႆႉမီး၊ ဢၼ်ဢမ်ႇလီႁဵတ်းမီး။ ဢၼ်ပိူၼ်ႈမႃးပၼ်တၢင်းႁူႉႁဝ်းၼႆႉ ႁဝ်းဢဝ်ဝႆႉတိၵ်းတိၵ်း။ ၵူၺ်းၼႃႇ မၼ်းၸႂ်ႉလႆႈႁႃႉ ဢမ်ႇၸႂ်ႉလႆႈႁႃႉ ဢၼ်ဝႃႈတီႈႁဝ်းယူႇၼၼ်ႉ ႁဝ်းႁူႉပိူၼ်ႈ။ ဢၼ်ဢမ်ႇလူဝ်ႇႁူႉၼႆႉ ဢမ်ႇမီး၊ ဢၼ်ဢမ်ႇလီႁဵတ်းတႄႉမီး။ ႁႂ်ႈလုၵ်ႈၶဝ်ႁူႉဝႃႈ ဢၼ်လႂ်လီႁဵတ်း ဢမ်ႇလီႁဵတ်း၊ ဢၼ်ဢမ်ႇလီဢဝ်ၼႆႉ ဢမ်ႇမီး၊ ဢၼ်ဢမ်ႇလီၸႂ်ႉ ဢၼ်ဢမ်ႇလီထွမ်ႇၼႆႉ ဢမ်ႇမီး၊ ဢၼ်ဢမ်ႇလီလၢတ်ႈ တွင်းပွင်ႇႁႃႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပေႃးဝႃႈပိုတ်ႇၽၵ်းတူၼႆႉ တေမႃးယဝ်ႉၼႆႉ ၸုမ်း NGO ၵူႈမူႇၵူႈၸုမ်း တေမႃးၼႆႉ ဢၼ်ပိူၼ်ႈမႃးၼၼ်ႉ သူယႃႇပေထၢင်ႇၶိုၵ်ႉပိူၼ်ႈၵႃႈႁိုဝ်။ ပိူၼ်ႈလႆႈငိုၼ်းလူင်ၵွၼ်ႈၼိုင်ႈႁေလႄႈ ပိူၼ်ႈလူဝ်ႇႁဵတ်းငိုၼ်းလိူၼ်ပိူၼ်ႈ ပိူၼ်ႈလူဝ်ႇလႆႈၵိၼ်ၸႂ်ႉၸၢႆႇ ပိူၼ်ႈလူဝ်ႇလႆႈၼႃႈတႃပိူၼ်ႈ တီႈဢေႇသုတ်း ပိူၼ်ႈလႆႈမႃးလႄႇဝၢၼ်ႈၼႂ်းမိူင်းၼႆႉ ပိူၼ်ႈတေဢဝ်သူၸိူဝ်းၼႆႉ မႃးပဵၼ်သိၵ်ႈၶူဝ်လႆႁေ မႃးပဵၼ်ပုၼ်ႇၶၢႆ ႁႂ်ႈငိုၼ်းၶဝ်ႈထူင်ပိူၼ်ႈၼႆႉ ၵၢၼ် NGO ႁဵတ်းသင်လႃႇၼႆ ၵူႈဢိူင်ႇၵူႈဝၢၼ်ႈၼႆႉ တေမႃးယဝ်ႉ။ မိူဝ်ႈၵူႈပွၵ်ႈ ဝၢၼ်ႈႁဝ်းလုၵ်ႈၼိုင်ႈၼႆလႃႇ မၢၼ်ႈလင်ႁိူၼ်းမီး 30 ပေႃးမၢၼ်ႈမႃးၼႆ တိူၼ်းၵၼ်ၼႃႇ လွင်ႈၸႂ်ႈ မၢၼ်ႈမႃးၽႅဝ်ဝၢၼ်ႈၼၼ်ႉဝႃႈၼႆ ၸူဝ်းၵၼ်ပၢႆႈဢႃႈ။ ၵူၼ်းၸၢႆးၶဝ်ၵေႃႈ ယူႇၼႂ်းထိူၼ်ႇ မႄႈယိင်းၼႆႉ ဢဝ်ၶဝ်ႈဢဝ်ၽၵ်း မိူဝ်ႈၼႆႉမႃးၵႂႃႇသူင်ႇ မိူဝ်ႈၽုၵ်ႈမႃးၵႂႃႇသူင်ႇၼႆ လၵ်ႉႁႄႉၵႂႃႇသူင်ႇလဵင်ႉၶဝ်ႈ။ ပေႃး NGO မႃးၼႆ ပိူၼ်ႈပႃးထူင်ငိုၼ်းမႃး ဝၢၼ်ႈဢၼ်မီးႁိူၼ်း 30 ၼႃႇ ၼႆႉသုၼ်ႇလႆႈၼၢင်းယိင်းဢႃႈ ၼႆႉသုၼ်ႇလႆႈလုၵ်ႈဢွၼ်ႇ ၼႆႉသုၼ်ႇဢၼ်ၼႆႉသုၼ်ႇ ပိူၼ်ႈဢဝ်ထူင်ငိုၼ်းမႃး ၵမ်းၼႆႉ ႁဝ်းၼႆႉ တေဢမ်ႇၽွမ်ႉၵၼ်ၼႆႉ။ ဝၼ်းၼႆႉ ပေႃးၸဝ်ႈငိုၼ်းမႃးၼႆ ၵဝ်ၵူဝ်မႂ်းႁူႉ မႂ်းၵူဝ်ၵဝ်ႁူႉၼႆ 30 ႁိူၼ်းႁဝ်းၼႆႉ တေပဵၼ် 30 ၸုမ်းဝႃႈ။ ဢၼ်ၼႆႉ ၽေးလူင်ႁဝ်း ဢၼ်လီၵူဝ်ၼႃႇ ယွၼ်ႉ NGO။ ႁဝ်းယူႇမိူင်းၼွၵ်ႈမႃး 16 ပီၼႆႉ ႁဝ်းႁူႉလီလီ။ ၵမ်းၼႆႉ မႃးပဵၼ်သင်လႃႇၼႆ ႁဝ်းၵၼ်ၶႄႉၵၼ်ၼေႃႈၼႆႉ ႁဝ်းတေပဵၼ်မႃႁိမ်လုၵ်ႈဢႃႈ။ ဢေႃႈ ပေႃးႁဝ်းတေပဵၼ်မႃႁိမ်လုၵ်ႈဢႃႈ ဢၼ်ပိူၼ်ႈဢဝ်လုၵ်ႈမႃးထိုမ်ႈပၼ်ႁဝ်း တီႈတႄႉၼိုင်ႈ ၵွၼ်ႈယႂ်ႇၵွၼ်ႈလူင် ပိူၼ်ႈၵိၼ်ၼေႃႈ။ မိူဝ်ႈလုၵ်ႉၵႃႈလႂ်ၵႃႈလီမႃး ၵႃႈၼွၼ်း ၵႃႈၵိၼ် ၵႃႈႁိူဝ်းမိၼ်ပိူၼ်ႈ ငိုၼ်းလိူၼ်ပိူၼ်ႈ ပိူၼ်ႈလႆႈ။ ပေႃးငိုၼ်း 100,000 ၼႆႉ ပိူၼ်ႈမႃးပၼ်ႁဝ်း ဢမ်ႇပူၼ်ႉ 5,000 သူတွင်းဝႆႉလႃႈ။ NGO ဝၼ်းဝၼ်း Non Government Organization အစိုးရမဟုတ်သောအဖွဲ့အစည်း ၶဝ်ၸွႆႈလိူဝ်ၵူၼ်းတုၵ်ႉၶၶၢၼ်ၸႂ်။ ငိုၼ်းဢၼ်ၼႆႉ ဢဝ်ၵႃႈလႂ်မႃးလႃႇ ပေႃးဝႃႈၼႆ သထေးလူင်မိူင်းပိူၼ်ႈၼႆႉ ပိူၼ်ႈမီးၵုမ်ႇပၼီႇလူင်ဝႆႉ ပိူၼ်ႈမီး income tax ဝင်ငွေခွန်။ ၵုမ်ႇပၼီႇႁဝ်းၼႆႉ ငိုၼ်းလိူၼ်ၼိုင်ႈ ၼိုင်ႈလိူၼ်ၼႆႉ ႁဝ်းလႆႈငိုၼ်းၶဝ်ႈၵႃႈႁိုဝ် 1 ပီၼႆႉ ႁဝ်းလႆႈ လိူၼ်ၼၼ်ႉၼႆႉ ႁဝ်းလႆႈပၼ် နိုင်ငံတော်အခွန် ႁဝ်းလႆႈပၼ်ၶိုၼ်းမိူင်း လၢႆပႃႇသႅၼ်ႉ လၢႆ ရာခိုင်နှုန်း 25 ရာခိုင်နှုန်းၼႆႉ 20 ရာခိုင်နှုန်းၼႆႉ 30 ရာခိုင်နှုန်းၼႆႉ မၼ်းမီးယူႇ။ ၵူၺ်းၵႃႈ ပေႃးဝႃႈ သထေးလူင်ၵေႃႉၼၼ်ႉ မၼ်းၸွႆႈၸုမ်းတုၵ်ႉၶၶၢၼ်ၸႂ် ၸုမ်း NGO ႁေ ၸုမ်းၸုမ်း ၼႃႇ ၶုတ်းၼမ်ႉၼႆႉ ပၢႆးပူၵ်းပွင် ပၢႆးပိင်ႇၺႃႇၼႆႉ ပေႃးမၼ်းၸွႆႈၸိူင်ႉၼၼ်ၼႆႉ ဢၼ်မၼ်းတေလႆႈပၼ် ဝင်ငွေခွန် ၼၼ်ႉ မၼ်းလူတ်း။ ပိူၼ်ႈၵေႃႈ ပိူၼ်ႈၶႂ်ႈလူတ်း ဝင်ငွေခွန် ၼၼ်ႉလႄႈ ပိူၼ်ႈၵေႃႈၸွႆႈမႃးၵူၺ်း။ ၵူၼ်းဢၼ်ဢဝ်ၵွၼ်ႈငိုၼ်းၼႆႉၵေႃႈ မၼ်းၵေႃႈႁမ်ႉ ၼိုင်ႈ မၼ်းၶႂ်ႈလႆႈငိုၼ်းလိူၼ်၊ သွင် မၼ်းလူဝ်ႇလႆႈၵိၼ်ၵျေႃႇ၊ သၢမ် မၼ်းလူဝ်ႇလႆႈလႄႇၵမ်ႇၽႃႇ မၼ်းၵေႃႈဢဝ်မႃး။ မိူဝ်ႈမၼ်းမႃးၼႆႉ ဢၼ်ႁဝ်းၶႂ်ႈလႆႈသင် မၼ်းဢမ်ႇႁူႉ။ မၼ်းၵေႃႈႁဵတ်းၵႅင်ႈမီးပိူင်ဢွၼ်ႇမၼ်းၼႆႉ သူႁဵတ်းဢၼ်ၼႆႉ ဢၼ်ႁဵတ်းဢၼ်ၼႆႉ ၽူႈတေလၢတ်ႈၼႆႉ တီႈၸဵင်းမႆႇၼႆႉ မႃးသွၼ်ႁဝ်းႁဵတ်းမၢၵ်ႇဢုတ်ႇလိၼ် ဢၼ်ဢဝ်လိၼ်ၼဵဝ်ႁေ ၽိူင်းႁေ ပၼ်ႇႁေ ႁဵတ်းမၢၵ်ႇဢုတ်ႇၼၼ်ႉ တွင်းႁဝ်းပၢင်မေႃဝႃႈ တႆးႁဝ်းပေႃးယူႇဝႆႉ ဢမ်ႇၸႂ်ႈၼႆ ႁိူၼ်းဢုတ်ႇလိၼ် တွင်းယူႇ တွင်းလူဝ်ႇမႃးသွၼ်ပၼ်ႁဝ်းမဵဝ်းၼၼ်ႉ။ မႃးသွၼ်ႁဵတ်းၼမ်ႉလၢင်ႉဝၢၼ်ႇဝႃႈ ႁဝ်းဢမ်ႇလူဝ်ႇလူးၼမ်ႉလၢင်ႉဝၢၼ်ႇ မိူင်းႁဝ်း ႁဝ်းလူဝ်ႇဝႃႈ မႃးသွၼ်ၽဝ်ထၢၼ်ႇၸိူဝ်းၼႆႉ မႃးသွၼ်ၼူတ်ႈၶီႈဝူဝ်းၶီႈၵႂၢႆးၸိူဝ်းၼႆႉ ၸွင်ႇႁဝ်းလူဝ်ႇ သူၼူတ်ႈၵူႈဝၼ်းၸႂ်ႈႁိုဝ် ၸွင်ႇၼူတ်ႈၵူႈဝၼ်း။ ဢၼ်ပိူၼ်ႈမႃးၼၼ်ႉ ပေႃးပိူၼ်ႈဢဝ်မႃးငိုၼ်းၵွၼ်ႈၼိုင်ႈၼႆႉ ႁဝ်းလူဝ်ႇမႃးမေႃလၢတ်ႈဝႃႈ ၶူးၶႂ်ႈလၢတ်ႈၼႄလႄႈဝႃႈ ႁဝ်းဢမ်ႇလူဝ်ႇႁဵတ်းၸွမ်းၵႂၢမ်းသင်ႇပိူၼ်ႈ ႁဝ်းလူဝ်ႇႁတ်းလၢတ်ႈဝႃႈ ႁဝ်းလူဝ်ႇဢီႈသင်။ မိူဝ်ႈၵႆႈၶူးလၢတ်ႈၼႆႉ ၼမ်ႉၵတ်ႉတၢင်းၶႅၼ်ႇမႃး တေလႆႈႁတ်းႁၢၼ် ဢေႃႈၸႃႉ သူတေမႃးသွၼ်ပၼ်ႁဝ်းၽဝ်ထၢၼ်ႇ ႁဝ်းဢမ်ႇလူဝ်ႇ ႁဝ်းမေႃယဝ်ႉ။ မိူဝ်ႈလဵဝ်ဝၢၼ်ႈႁဝ်းၼႆႉ ႁဝ်းလူဝ်ႇဢၼ်ၼႆႉ ဢၼ်ၼႆႉ တွင်းသူပၼ်ႁဝ်းလႆႈ ပေႃးဢမ်ႇပၼ်ႁဝ်းဢမ်ႇဢဝ်။ ထႅင်ႈဢၼ်ၼိုင်ႈ ၽိင်ႈတႆးႁဝ်းၼႆႉ လီႁၵ်ႉၵႃႈႁိုဝ်။ ၵူႈၵေႃႉယွၼ်းလၢတ်ႈၼႄသူ ၼၵ်းၼၵ်းၼႃၼႃ လီႁၵ်ႉၵႃႈႁိုဝ်။ ဢဝ်ႁႅင်းဝၼ်းၵၼ်ႁေ ႁဵတ်းၵၢၼ်ၸိူဝ်းၼႆႉ လီသေလၢႆၼႃႇ။ မိူဝ်ႈမႃးၼႃးၵဝ် 3 ဝၼ်း ၵဝ်ၶိုၼ်းၵႂႃႇတႅၼ်းဝၼ်း မိူဝ်ႈ 3 ဝၼ်း တေႃႈႁဵတ်းၼၼ် မိူဝ်ႈၵူႈပွၵ်ႈ။ ငိၼ်းသဵင်ၽႃႉသဵင်မိတ်ႈ မေႃတၵ်းတၵ်းတိၵ်းတိၵ်း ၼိူဝ်ၵၢင် ၼိူဝ်ၸွမ်ႁိူၼ်းဝႃႈ ႁိူၼ်းၽႂ်ယွတ်ႈ ႁူႉမႃးၼႆ ဢွၵ်ႇတူၺ်းလူးၼႆ ပႃးၽႃႉႁေၵႂႃႇၸွႆႈ မႄႈယိင်းၵေႃႈ ပႃးလုၵ်ႈႁေၵႂႃႇၸွႆႈ။ ဢၼ်ၼၼ်ႉတေႁၢႆယဝ်ႉ လုၵ်ႈၶဝ်ဝႃႈ ဢၼ်ၼၼ်ႉတေႁၢႆ။ ၼႂ်းၵမ်ႇၽႃႇၼႆႉ ႁႃတီႈလႂ်ဢမ်ႇလႆႈ မီးတီႈႁဝ်းၵူၺ်း။ တႄႉၼႃႇ ႁဝ်းႁဵတ်းပွႆးပီမႂ်ႇတႆး တေႃႇႁဝ်းမီးဢႃႈ ပႃးၸႅတ်ႈဢၼ်ပိူၼ်ႈမႃးၸွႆႈ တူၵ်းသူးၵၼ်ၼေႃႈ ဢွၼ်ႁၢႆးၸၢႆးယိင်းၵႂႃႇတူၵ်းသူး ႁိူၼ်းၼၼ်ႉသႂ်ႇမိုၼ်ႇ ႁိူၼ်းၼၼ်ႉသႂ်ႇသႅၼ် ႁိူၼ်းၼၼ်ႉသႂ်ႇ 500,000 ၼႆႉ ၸူဝ်းၵၼ်ႁဵတ်းပွႆးမႃးၼေႃႈၸႃႉ။ ဢၼ်ၼႆႉ တူဝ် NGO ၵူၼ်းလူင်မၼ်းယၢမ်ႈလၢတ်ႈၶူးဢႃႈ မႄႈၶူးဢိူၺ်းၼႆႉ ၽိင်ႈတႆးသူဢၼ်ၼႆႉ ပေႃးၽႅဝ်မိူင်း မိူင်းတႆးသိမ်းႁႂ်ႈလႆႈၼႃႇၼႆႉ ဢၼ်သူဢမ်ႇမီးငူပ်ႉ ဢၼ်သူဢမ်ႇမီးပႃးၸႅတ်ႈႁေ ႁဵတ်းၵၢၼ်ၼႆႉ ႁဝ်းမိူဝ်းႁႃၼႆႉ ႁဝ်းပေႃးဢၢမ်းဢိူဝ်ႈ။ ၼႆႉပဵၼ်ၼေႃႇဝေး NGO ၼႆႉ။